ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈၼႆႉၶႃႈၼေႃႈ လႄႈ ပီႈၼွင်ႉတႆးတင်းသဵင်ႈ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉ ၶွင်ၶႃႈႁဝ်းၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ဢမ်ႇပႆႇလႆႈတိတ်းတၢမ်း တဵၵ်း သပ်ႉသၶရၢႆႉ ၼႆၵေႃႈ တိတ်းတဵၵ်းပၼ်ဢိတ်းၼိုင်ႈၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ မိူၼ်ၼင်ႇမိူဝ်ႈၼႆႉၼႆႉၵေႃႈ ၶႃႈႁဝ်းလႆႈၽူတ်ႉၵႂႃႇပဵၼ် လၢႆးသႂ်ႇလိၵ်ႈတႆး GR5 2017 ၼႆႉၶႃႈၼေႃႈ။ ယဝ်ႉၵေႃႈ တေမီးဢူၺ်းၵေႃႉၶဝ် ၵမ်ႈၽွင်ႈထၢမ်မႃးဝႃႈ P9 P9 Plus ၸိူဝ်းၼႆႉ သႂ်ႇၸိူင်ႉႁိုဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၵေႃႈ တေမီးထႅင်ႈတူဝ်ၼိုင်ႈၼႆႉၶႃႈ။ ဢၼ်ၼႆႉၵေႃႈ တေပဵၼ် Huawei P9 Plus ၼႆႉၶႃႈၼေႃႈ။ တေမီးၵွင်ႈသွင်တူဝ်ၼႆႉၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ် တီႈၼႆႈၶႃႈၼေႃႈ Huawei P9 Plus ၼႆႉၶႃႈၼေႃႈ။ ယဝ်ႉၵေႃႈ တေပဵၼ် EMUI ၼႆႉၶႃႈၼေႃႈ ဝႃးသျိၼ်း 5.0 ၼႆႉၶႃႈၼေႃႈ EMUI ၼႆႉၶႃႈ 5.0 Android ဝႃးသျိၼ်း 7.0 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေမႃးလူင်းလိၵ်ႈတႆးၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈ ၵႂႃႇလူတ်ႇ ၶီးပွတ်ႉမၼ်းမႃးတူၺ်းၼႆႉၶႃႈၼေႃႈ။ ဢေႃႈၶႃႈ တေလႆႈမီး ဝၢႆႇၾၢႆႇ ယဝ်ႉၵေႃႈ တေလႆႈမီး ၵျီႇမေးလ် ၸိူဝ်းၼႆႉၶႃႈၼႃႇ ယႃႇလိုမ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇမီး ဝၢႆႇၾၢႆႇ ၼႆၵေႃႈ တေဢမ်ႇႁဵတ်းလႆႈၼႆႉၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ ပၢင်လူင်ၼႆႉတႄႉ တေဢမ်ႇဢဝ်ယဝ်ႉၼႆႉၶႃႈၼေႃႈ။ ၶႃႈႁဝ်းၵေႃႈ တေၵႂႃႇလူတ်ႇတူၺ်း ပၢင်လူင်ၶီးပွတ်ႉၼႆႉၶႃႈၼေႃႈ လိၵ်ႈတႆးႁဝ်းၶႃႈၼႃႇ ၶီးပွတ်ႉလိၵ်ႈတႆးၼႆႉၶႃႈၼေႃႈ လူတ်ႇမႃးၸွမ်းတူၺ်းၵွၼ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈၵေႃႈ လူတ်ႇၶီးပွတ်ႉဢၼ်ၼႆႉမႃးသေ တိတ်းတင်ႈၶဝ်ႈၵႂႃႇတီႈၼႂ်းၶိူင်ႈႁဝ်းၼႆႉၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းၵေႃႈ လႆႈလူတ်ႇမႃးဝႆႉယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ပၢင်လူင်ၶီးပွတ်ႉၼႆႉၶႃႈ။ သင်ၸိူဝ်ႉဝႃႈ ပၢင်လူင်ၶီးပွတ်ႉႁဝ်းၶႃႈ လူတ်ႇမႃးယဝ်ႉၼႆၵေႃႈ ၶဝ်ႈၵႂႃႇတီႈဢႅပ်ႉၼႆႉၶႃႈၼႃႇ။ ယဝ်ႉၵေႃႈ တေမီး ဢိၼ်ႇပုတ်ႉ လႅင်းၵူဵတ်ႉ ၼႆႉ တီႈတၢင်းၼိူဝ်ၼႆႉၶႃႈၼေႃႈ။ ႁဝ်းၵေႃႈ မႃးတိၵ်ႉထုၵ်ႇဢၼ်ၼႆႉဝႆႉ ႁႂ်ႈမၼ်းပဵၼ် သွမ်ႇသွမ်ႇ ၸိူင်ႉၼႆတင်းသဵင်ႈၼႆႉၶႃႈၼေႃႈ။ ပေႃးႁဝ်းၶႃႈ ပိၵ်ႉဝႆႉၸိူင်ႉၼႆၼႆတႄႉ ပေႃးႁဝ်းၶႃႈတေမႃးႁႃ တႅမ်ႈလိၵ်ႈၼႆႉ မၼ်းတေဢမ်ႇမီးၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈပိုတ်ႇပၼ်ၸိူင်ႉၼႆၼႆႉၶႃႈ။ ပိုတ်ႇဝႆႉၵူႈဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈ မိူၼ်ၸိူင်ႉႁဝ်းၶႃႈတေတႅမ်ႈလိၵ်ႈၼႆႉၶႃႈၼေႃႈ။ ႁဝ်းၶႃႈၶဝ်ႈၵႂႃႇတီႈ ယူႇထုပ်ႉ ၼႆႉၶႃႈၼေႃႈ။ ႁဝ်းၶႃႈၶဝ်ႈမႃးတီႈၼႆႈၼႆႉၶႃႈ။ မိူၼ်ၸိူင်ႉၼင်ႇႁဝ်းၶႃႈ ဢၼ်ၼႆႉ ၶႃႈႁဝ်းလႆႈတင်ႈဝႆႉယဝ်ႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢမ်ႇပႆႇလႆႈတင်ႈၶီးပွတ်ႉၼႆ ပီႈၼွင်ႉၶဝ် တေလႆႈၵႂႃႇပိုတ်ႇပၼ်ၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၶဝ်ႈၵႂႃႇၼႂ်းၵၢၼ် သႅတ်ႉတိင်ႇ တီႈၼႆႈၼႆႉၶႃႈၼေႃႈ တီႈတင်ႈၼႆႉၶႃႈ။ ယဝ်ႉၵေႃႈ တေမႃးတီႈ ဢႅတ်ႉဝႅၼ်ႉ သႅတ်ႉတိင်ႇ ၼႆႉၶႃႈၼေႃႈ။ ၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ တေမီးဝႃႈ တေမီး language and input ၼႆႉၶႃႈၼေႃႈ တီႈၼႆႈၶႃႈၼႃႇ။ ၶဝ်ႈၵႂႃႇတီႈၼႆႈၼႆႉၶႃႈ။ ယဝ်ႉၵေႃႈ တေမီးဝႃႈ virtual keyboard ၼႆႉၶႃႈၼေႃႈ တေပဵၼ် ၶဝ်ႈၵႂႃႇတီႈၼႆႈၼႆႉၶႃႈ။ ယဝ်ႉၵေႃႈ ႁဝ်းၶႃႈတေလႆႈမႃး ဢႅတ်ႉ ၼႆႉၶႃႈၼေႃႈ ဢႅတ်ႉ virtual keyboard ၼႆႉၼႃႇ တီႈၼႆႈၼၼ်ႉၶႃႈၼႃႇ။ ႁဝ်းၶႃႈတေလႆႈမႃးပိုတ်ႇပၼ်ႁႂ်ႈမၼ်းၶဵဝ်ၼႆႉၶႃႈ။ သင်ၸိူဝ်ႉႁဝ်းၶႃႈပိၵ်ႉဝႆႉၸိူင်ႉၼႆၼႆႉၶႃႈၼႃႇ ၶီးပွတ်ႉပၢင်လူင်ႁဝ်းၶႃႈၼၼ်ႉ တေဢမ်ႇဢွၵ်ႇမႃးၼႆႉၶႃႈၼေႃႈ။ ၶၢဝ်းယၢမ်းႁဝ်းတေတႅမ်ႈၼၼ်ႉ တေမီးၶီးပွတ်ႉတၢင်ႇမဵဝ်းၵူၺ်းၼႆႉၶႃႈၼေႃႈ။ ႁဝ်းၶႃႈတေလႆႈၶဝ်ႈမႃးၼႂ်းၼႆႉသေ မႃးပိုတ်ႇႁႂ်ႈမၼ်း သွမ်ႇသွမ်ႇဝႆႉၸိူင်ႉၼႆၼႆႉၶႃႈၼေႃႈ။ တေလႆႈပိုတ်ႇဝႆႉၸိူင်ႉၼႆၼႆႉၶႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် တေဢမ်ႇဢွၵ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ လၢႆးသႂ်ႇၶီးပွတ်ႉၼႆႉၵေႃႈ လၢတ်ႈၵႂႃႇယဝ်ႉၼႆႉၶႃႈၼေႃႈ။ ႁဝ်းၶႃႈမႃး သင်ၸိူဝ်ႉဝႃႈ ႁဝ်းၶႃႈတေတႅမ်ႈ လိၵ်ႈတႆးၼႆႉၵေႃႈ ႁဝ်းၶႃႈၵေႃႈ လၢၵ်ႈလူင်းမႃးတၢင်းၼိူဝ်ၼႆႉၼႆႉၶႃႈၼေႃႈ။ မႃးလၢႆႈတူၺ်းၶီးပွတ်ႉၼႆႉ ၶီးပွတ်ႉၼႆႉ လၢၵ်ႈတၢင်းၼိူဝ်ၼၼ်ႉလႆႈၼႆႉၶႃႈၼေႃႈ။ တေတဵၵ်းတီႈၼႆႈၼႆႉၶႃႈၼေႃႈ။ ပေႃးပဵၼ် Huawei P9 Plus ၼႆႉၶႃႈၼႃႇ တဵၵ်းတီႈၸဵင်ႇတၢင်းတႂ်ႈၼႆႉၶႃႈၼေႃႈ။ လၢၵ်ႈတၢင်းၼိူဝ်လႆႈၼႆႉၶႃႈ။ ယဝ်ႉၵေႃႈ ႁဝ်းၶႃႈမႃးလိူၵ်ႈတီႈပၢင်လူင်ၶီးပွတ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးတႅမ်ႈၼႆႉၶႃႈၼေႃႈ။ မိူၼ်ၸိူင်ႉၶႃႈႁဝ်းတႅမ်ႈၸၢႆးၼႆႉၶႃႈၼႃႇ။ ဢၼ်ၼႆႉမၼ်းတေမီး လိၵ်ႈမၢၼ်ႈပႃးမႃးၼႂ်းၶိူင်ႈမၼ်းလႄႈ တေတႅမ်ႈလိၵ်ႈတႆးႁဝ်းဢမ်ႇလႆႈၼႆႉၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်မၼ်းတေတႅမ်ႈဢွၵ်ႇလႆႈၼၼ်ႉ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈၼႂ်း ပလေးသတူဝ်း ၼႆႉၶႃႈၼေႃႈ။ ယဝ်ႉၵေႃႈ ၶူၼ်ႉႁႃတီႈဝႃႈ Huawei Theme Manager ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈ Huawei Theme တီႈၼႆႈၶႃႈၼႃႇ။ တႅမ်ႈ ပေႃႉသႂ်ႇၼႆႉၶႃႈၼေႃႈ။ ပေႃႉသႂ်ႇဝႃႈ Huawei Theme ၼႆႉၶႃႈၼေႃႈ။ HUA ၼႆႉၶႃႈၼေႃႈ။ မၼ်းတေမႃးၸိူင်ႉၼႆၼႆႉၶႃႈၼႃႇ။ မၼ်းတေပဵၼ် Huawei Theme ၼႆႉၶႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈ မႃးတဵၵ်းတိတ်းတင်ႈ ဢိၼ်ႇသတေႃး ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ၶႂ်ႈပိုတ်ႇၵမ်းလဵဝ်ၵေႃႈလႆႈၼႆႉၶႃႈၼေႃႈ၊ ဢမ်ႇပိုတ်ႇၵေႃႈလႆႈၼႆႉၶႃႈ။ ႁဝ်းၶႃႈမႃးတူၺ်းတီႈဢႅပ်ႉမၼ်း ဢႅပ်ႉမၼ်းတေမီးတီႈၼႆႈၼႆႉၶႃႈၼေႃႈ။ ဢၼ်မူၼ်းမူၼ်းဢၼ်ၼႆႉၶႃႈၼႃႇ။ ဢေႃႈၶႃႈ ပေႃးႁဝ်းၶႃႈလူတ်ႇမႃးယဝ်ႉၼႆၶႃႈ ႁဝ်းၶႃႈၵေႃႈမႃးပိုတ်ႇၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈႁဝ်းၶႃႈၵႂႃႇတီႈဝႃႈ ၾွၼ်ႉၼႆၶႃႈၼေႃႈ၊ တီႈၼႆႈၼႆၶႃႈၼႃႇ တီႈဝႃႈ ၾွၼ်ႉၼႆၶႃႈၼေႃႈ။ ႁူဝ်ႇဝေႇ P9 Plus ၼႆႉ မၼ်းတေလၢတ်ႈၸိူင်ႉၼႆၼႆၶႃႈၼေႃႈ၊ မၼ်းတေဝႃႈ ၾွၼ်ႉ ဢွပ်ႉၼႆၶႃႈၼေႃႈ၊ မၼ်းတေပိၵ်ႉဝႆႉၶႃႈၼႃႇ၊ မၼ်းတေဢမ်ႇပၼ်ၸႂ်ႉၼႆၶႃႈၼေႃႈ။ မၼ်းတေတႅမ်ႈဝႆႉဝႃႈ on some EMUI 5 ၼႆၶႃႈၼေႃႈ။ Device font are off ၼႆၶႃႈၼေႃႈ၊ ပိၵ်ႉဝႆႉၼႆၶႃႈၼေႃႈ။ You will not able to apply ၼႆၶႃႈၼေႃႈ၊ တေၸႂ်ႉဢမ်ႇလႆႈၼႆၶႃႈၼေႃႈ၊ တေဢဝ်ၾွၼ်ႉပရယုၵ်ႉၸႂ်ႉဢမ်ႇလႆႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ continue to fix this ၼႆၶႃႈၼေႃႈ၊ ႁဝ်းၶႃႈတေလႆႈ ၶွၼ်ႇတီႇၼိဝ်ႇ ၼႆ တဵၵ်းတီႈသီလႅင်ၼႆႉၶႃႈၼႃႇ၊ ၶွၼ်ႇတီႇၼိဝ်ႇ ၼႆၶႃႈၼေႃႈ။ တဵၵ်းတီႈၼႆႈ ၶဝ်ႈၵႂႃႇပုပ်ႉ မၼ်းတေမီးဝႃႈ ၾွၼ်ႉ သတၼ်ႇတၢတ်ႉ ၼႆၶႃႈၼေႃႈ၊ တီႈၼႆႈမၼ်းတေပိၵ်ႉဝႆႉၼႆၶႃႈၼေႃႈ။ ယဝ်ႉၵေႃႈ တၢင်းတႂ်ႈၼႆႉ မၼ်းတေမီးဝႃႈ ၵႅတ်ႉ ရိတ်ႉ ဢႅပ်ႉ ၼႆၶႃႈၼေႃႈ။ ႁဝ်းၶႃႈၵေႃႈ မၼ်းပိၵ်ႉဝႆႉတီႈၼႆႈၼႆ ႁဝ်းၶႃႈ ဢွပ်ႉ ၼႆ ႁဝ်းၶႃႈတေလႆႈၵႂႃႇပိုတ်ႇပၼ် ႁႂ်ႈမၼ်းပဵၼ် ဢွၼ်ႇ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈၵေႃႈ ၵႅတ်ႉ ရိတ်ႉ ဢႅပ်ႉ ၼႆၶႃႈ၊ တဵၵ်းတၢင်းတႂ်ႈၼႆႉၼႆၶႃႈၼႃႇ။ ယဝ်ႉၵေႃႈ click to enable font ၼႆၶႃႈၼေႃႈ၊ ပိုတ်ႇႁႂ်ႈမၼ်းၸႂ်ႉငၢၼ်းလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ပိၵ်ႉႁႂ်ႈမၼ်းၶဵဝ်ၼႆၶႃႈၼႃႇ။ သင်ၸိူဝ်ႉဝႃႈမၼ်းလႅင်ဝႆႉၸိူင်ႉၼႆၼႆ တေဢမ်ႇႁဵတ်းၵၢၼ်ၼႆၶႃႈၼေႃႈ။ ႁဝ်းၶႃႈၵေႃႈ ပိၵ်ႉတီႈမၼ်းၶဵဝ်ဝႆႉၼႆၶႃႈၼေႃႈ။ ယဝ်ႉၵေႃႈ get and apply font here ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းၶဝ်ႈၵႂႃႇတီႈၼႆႈၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၼႆႉၵေႃႈ ႁဝ်းၶႃႈၵေႃႈ ၶဝ်ႈမႃးတီႈၾွၼ်ႉၼႆႉ မိူၼ်ၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈ မႃးႁႃတီႈ localize font ၼႆၶႃႈ။ ယဝ်ႉၵေႃႈ မႃးတီႈဝႃႈ သျၢၼ်း ၼႆၶႃႈၼေႃႈ၊ တီႈတၢင်းၼိူဝ်ၼႆႉၶႃႈၼႃႇ၊ တဵၵ်းတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ တေမီးလိၵ်ႈတႆးႁဝ်းယူႇၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ ၶဝ်ႈမႃးတီႈ ယုင်းၶဵဝ်ၼႆၶႃႈၼေႃႈ၊ ပၢင်လူင်ႁဝ်းၶႃႈ ၸွင်ႇမီး ၶႃႈ ပၢင်လူင်ႁဝ်းၶႃႈ ယူႇၼႆႈၼႆၶႃႈၼေႃႈ။ ႁဝ်းၶႃႈ လူတ်ႇၸၢမ်းတူၺ်းပၢင်လူင်ၼႆၶႃႈၼေႃႈ။ ပီႈၼွင်ႉၶဝ် ဢၼ်ၶႂ်ႈၸၢမ်းၾွၼ်ႉတၢင်ႇဢၼ်ၼႆၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉ ၶႃႈၵေႃႈတေဢဝ်ပၢင်လူင်ၸၢမ်းတူၺ်းပီႈၼွင်ႉၶဝ်ၼႆၶႃႈၼေႃႈ။ ႁဝ်းၶႃႈၵေႃႈ လိူၵ်ႈမႃးတီႈပၢင်လူင်တီႈၼႆႈၼႆၶႃႈ။ ယဝ်ႉၵေႃႈ တေမီးဝႃႈ get this font ၼႆၶႃႈၼေႃႈ။ ယဝ်ႉၵေႃႈ တေလႆႈတဵၵ်း ဢလၢဝ်း ၼႆၶႃႈၼေႃႈ၊ ဢၼုယၢတ်ႈ ၼႆၶႃႈၼႃႇ။ ယဝ်ႉၵေႃႈ မၼ်းတေလူတ်ႇၼႆၶႃႈ။ ဢၼ်ၼႆႉ ၶူဝ်းသၼႃး တေၶိုၼ်ႈမႃးၼႆၶႃႈၼေႃႈ။ ပိၵ်ႉလူင်းၼႆၶႃႈ။ ယဝ်ႉၵေႃႈ တေမီးဝႃႈ set this font ၼႆၶႃႈၼေႃႈ၊ တင်ႈၾွၼ်ႉဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ တေမီးဝႃႈ almost done ၼႆ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆ ႁဝ်းၶႃႈၵေႃႈ တဵၵ်း ဢူဝ်ႇၶေႇ ၼႆၶႃႈ။ ယဝ်ႉၵေႃႈ ပီႈၼွင်ႉၶဝ် လိူၼ်ႈ ယႃႇပေၵႂႃႇတဵၵ်းတီႈလႂ်ၼႆၶႃႈၼေႃႈ၊ လိူၼ်ႈၶိုၼ်ႈၵႂႃႇ လၢၵ်ႈၶိုၼ်ႈၵႂႃႇတၢင်းၼိူဝ်ၼႆႉၼႆၶႃႈၼေႃႈ။ လူင်းမႃးတီႈတႂ်ႈသုတ်းသုတ်းၼႆႉ မၼ်းတေမီးဝႃႈ open Huawei Theme app ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ဢွၵ်ႇၵႂႃႇသေ ၵႂႃႇတဵၵ်းတီႈဝႃႈ theme ၼႂ်းၼႃႈၸေႃးၵေႃႈလႆႈၼႆၶႃႈၼေႃႈ။ ၶဝ်ႈၵႂႃႇတီႈ open Huawei Theme app ၼႆၶႃႈ။ ၶဝ်ႈမႃးတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ လူင်းမႃးတၢင်းတႂ်ႈသုတ်းသုတ်းၼႆႉၼႆၶႃႈၼႃႇ၊ မၼ်းတေမီး ၾွၼ်ႉပၢင်လူင်ႁဝ်းၶႃႈၼၼ်ႉ ၶဝ်ႈမႃးယူႇတီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ၾွၼ်ႉပၢင်လူင်ႁဝ်းၶႃႈ ၶဝ်ႈမႃးယူႇတီႈၼႆႈၼႆၶႃႈ။ ႁဝ်းၶႃႈၵေႃႈ လိူၵ်ႈၾွၼ်ႉပၢင်လူင် ယဝ်ႉၵေႃႈ တဵၵ်းတီႈ ဢႅပ်ႉပလၢႆး ၼႆၶႃႈၼေႃႈ၊ တဵၵ်းတီႈၼႆႈၼႆၶႃႈ။ ယဝ်ႉၵေႃႈ တဵၵ်းဝႆႉဝႃႈ ၵိပ်ႉ ၼႆၵေႃႈလႆႈၼႆၶႃႈၼေႃႈ၊ ၵိပ်ႉ ၼႃႇၶႃႈ။ ဢမ်ႇၼၼ် ပီႈၼွင်ႉၶဝ် ၶဝ်ႈမႃးတီႈဝႃႈ ထိမ်း တီႈၼႆႈၼႆၶႃႈၼေႃႈ၊ တီႈဝႃႈ ထိမ်း ၼႆၶႃႈၼႃႇ။ ၶဝ်ႈမႃးတီႈၼႆႈၼႆၵေႃႈ မိူၼ်ၵၼ်ၼႆၶႃႈၼေႃႈ။ ယဝ်ႉၵေႃႈ တေမီးပၢင်လူင်ႁဝ်းၶႃႈ တီႈၼႆႈၼႆၶႃႈ။ ယဝ်ႉၵေႃႈ ဢႅပ်ႉပလၢႆး ၼႆ ၸိူင်ႉၼင်ႇမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ဢႅပ်ႉပလၢႆး ၸိူင်ႉၼႆၶႃႈ။ ၶဝ်ႈၵႂႃႇတီႈပၢင်လူင် ယဝ်ႉၵေႃႈ ဢႅပ်ႉပလၢႆး ၼႆၶႃႈၼေႃႈ။ ယဝ်ႉၵေႃႈ ၵိပ်ႉ ၼႆ တူင်ႇတီႈၼႆႈၼႆၶႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ ၵႂႃႇတႅမ်ႈၸၢမ်းတူၺ်း လိၵ်ႈတႆးႁဝ်းၶႃႈ မိူဝ်ႈၵႆႈၼၼ်ႉ ၸွင်ႇမၼ်းပႃးဢွၵ်ႇႁိုဝ်ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၵႆႈၼႆႉ ဢမ်ႇဢွၵ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ ဢွၵ်ႇၵမ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢမ်ႇပွင်ႇၸႂ်ၼႆၵေႃႈ ၸၢမ်းႁဵတ်းတူၺ်းလၢႆလၢႆလွပ်ႈၼႆၶႃႈၼေႃႈ။ ယဝ်ႉၵေႃႈ မၢင်ပွၵ်ႈၼႆႉ မၼ်းတေဢမ်ႇၵိုင်ႉၵၢင်ႉလႆႈၵမ်းလဵဝ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတင်ႈၵႂႃႇၼႆ ၶိူင်ႈမၼ်းတိုၵ်ႉႁဵတ်းၵၢၼ်ယူႇၼႆၵေႃႈ တေလႆႈပႂ်ႉယူႇမွၵ်ႈ 5 ၼႃးထီး 10 ၼႃးထီး 10 မိၼိတ်ႉ ၸိူင်ႉၼႆၶႃႈၼႃႇ။ မၼ်းၸင်ႇတေဢၢၼ်ႇလႆႈၼႆၶႃႈၼေႃႈ။ မၢင်ၵမ်းၵေႃႈ ပေႃးဢမ်ႇၼၼ်ၵေႃႈ ပေႃးဝႃႈပီႈၼွင်ႉၶဝ်ႁဵတ်းယဝ်ႉ မၼ်းယင်းဢမ်ႇပႆႇဢၢၼ်ႇဢွၵ်ႇၼႆၵေႃႈ ပီႈၼွင်ႉၶဝ်ပိၵ်ႉၶိူင်ႈသေ ပိုတ်ႇၶိူင်ႈမႂ်ႇသေ ႁဵတ်းမႂ်ႇၸၢမ်းတူၺ်းထႅင်ႈလွပ်ႈၼိုင်ႈၼႆၶႃႈၼေႃႈ။ ပေႃးပိၵ်ႉၶိူင်ႈသေ ပိုတ်ႇၶိူင်ႈမႂ်ႇယဝ်ႉ မၼ်းယင်းဢမ်ႇပႆႇၶိုၼ်ႈမႃးၼႆၵေႃႈ ႁဵတ်းတူၺ်းထႅင်ႈလွပ်ႈၼိုင်ႈၶႃႈၼေႃႈ။ မၢင်ပွၵ်ႈၵေႃႈ မၼ်းတေၶိုၼ်ႈမႃး ႁႂ်ႈမၼ်းဢၢၼ်ႇလႆႈၵမ်းလဵဝ်ယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉဝႃႈ ၸၢႆးတိုၼ်းလီၼႆၶႃႈၼေႃႈ။ ဢၼ်ၼႆႉၶႃႈၵေႃႈ ဢၢၼ်ႇလႆႈယူႇၼႆၶႃႈၼေႃႈ။ ႁူဝ်ႇဝေႇ P9 Plus ပေႃးပဵၼ် P9 Lite ၸိူဝ်းၼႆႉၵေႃႈ ဢပ်ႉတဵတ်ႉမိူၼ်ၵၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းတေပဵၼ် EMUI 5 ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ မၼ်းတေမီး FEMUI font ၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈ ၶဝ်ႈၵႂႃႇတီႈၼႆႈၼႆႉ မၼ်းတေမီးႁႂ်ႈႁဝ်းၶႃႈပိုတ်ႇပိတ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ click to disable font ၼႆ မၼ်းတေသီလႅင်ဝႆႉၸိူင်ႉၼႆၼႆ တေဢမ်ႇႁဵတ်းၵၢၼ်ၼႆၶႃႈၼႃႇ။ ယဝ်ႉၵေႃႈ click to enable font တေပဵၼ်သီၶဵဝ် ယဝ်ႉၵေႃႈ ႁဝ်းၶႃႈၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၶၼ်ႈတွၼ်ႈတီႈၶႃႈႁဝ်းႁဵတ်းမႃး ဢွၼ်တၢင်းၼၼ်ႉၼႆၶႃႈၼေႃႈ ၼႂ်းမိူဝ်ႈတႄႇၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ်ၵေႃႈ လွင်းၸၢမ်းၸၢမ်းတူၺ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မီးၵႃႈၼႆႉၼႆၶႃႈၼေႃႈ။ ယႃႇလိုမ်းတဵၵ်းၵူတ်းလၢႆႉ ၵူတ်းသျႄး ဢမ်ႇၼၼ်ၵေႃႈ တဵၵ်း သပ်ႉသၶရၢႆႉ တၢင်းတႂ်ႈဝီႇတီႇဢူဝ်ႇၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ် တီႈၶဝ်ႈမႃးတူၺ်းၼႆၶႃႈ။ မႂ်ႇသုင်ၶႃႈ။